ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ တေယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႉ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သတ်ႉတဝႃႇတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ တေယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႉ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၸႂ်တင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ တေယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႉ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်ထၢင်ႇၸႅင်ႈတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ တေယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႉ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုၵ်ႉၵူဝ်ႇတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ တေယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႉ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ တေယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႉ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈယိင်းတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ တေယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႉ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈၸၢႆးတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ တေယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႉ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ဢရိယႃႇတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ တေယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႉ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုထုၸိၼ်ႇတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ တေယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႉ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ တေယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႉ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၵူၼ်းတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ တေယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႉ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ဝိၼိပႃႇတိၵႃႇ ဢသူႇရႃႇတင်းသဵင်ႈလႄႈ ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈသိူဝ်းသႃႇ တေယၢၼ်သၢင်ႈလၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႉ။ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၼင်ႇၵၢဝ်ႇဝႃႈမႃး 12 ပႃး ထူပ်းၺႃးၶေႃႈမဵတ်ႉတႃႇ သၢၵ်ႈယၢဝ်းၽေးၵၢင်ႉ ႁႂ်ႈသၢင်ႈလၢင်ႉ ႁွတ်ႈတၢင်းၼိပ်ႉပုတႃႇ လႆႈမိူဝ်းသိူဝ်းယဝ်ႉ သၢင်ႈၼိမ်သဝ်း ၸိုင်ႇၶဝ်ႈၼိပ်ႉပႃႇၼႃႇ။ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈ ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႇႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႇႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႇႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸူးၸႂ်မိူၵ်ႈၸႂ်ယွင်ႈ လၢတ်ႈႁႃထွင်ႇၵႂၢႆႇၵႂၢႆႇ၊ ၸူးၸႂ်သဝ်ႈၸႂ်သႅဝ်း ထၢမ်ႁႃလႅဝ်းလွၼ်ႉလွၼ်ႉ၊ ၸူးၸႂ်ပုတ်းၸႂ်ၶၢတ်ႇ ၵွႆႈၶႂ်ႈပၢတ်ႇၶႂ်ႈထိူဝ်၊ ၸူးၸႂ်ႁၢဝ်ႈၸႂ်ၵျၢမ်း ယၢမ်းလႂ်ၵေႃႈထၢမ်တႅၼ်း၊ ၸူးၸႂ်ၼိုၵ်းၸႂ်ၼူၵ်ႉ ပိူၼ်ႈလႆႈတူၵ်းၶိူဝ်းၶိူဝ်း၊ ၸူးၸႂ်မူၼ်ႈၸႂ်ပျေႃႇ ၶႂ်ႈၶူဝ်တေႃႇမိူင်းလႅင်၊ ၸူးၸႂ်ၵူဝ်ၸႂ်ဢၢႆ ၶႂ်ႈယူႇလၢႆမူၵ်ႉႁိူၼ်း၊ ၸူးၸႂ်ၼၵ်းၸႂ်တိုမ် လိုမ်းတၢင်းလီတႃႇသေႇ၊ ၸူးၸႂ်ၶၢၼ်ႉၸႂ်ၼၵ်း တၵ်းႁဵတ်းသင်ဢမ်ႇဢွင်ႇၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သြႃႇသမႃးၸဝ်ႈ သင်ႇၶႃႇရႁၢၼ်း ၽူႈယႂ်ႇၵူၼ်းလူင် ဢမ်ႇဝႃႈ သြႃႇသမႃး သင်ႇၶႃႇရႁၢၼ်းၸဝ်ႈႁဝ်းၶႃႈ ယူႇၼႂ်းပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇထသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉလႂ်ၵေႃႈယဝ်ႉ ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်း တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇဢူဝ်ႇ တၢင်းၼႃႈဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ တၢင်းလႅင်းၶွင်ယူႇထုပ်ႉ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ။ တၢင်းလႅင်းယူႇထုပ်ႉ ထွမ်ႇငိၼ်းၵၼ်လႆႈ ၵူႈဝၢၼ်ႈၵူႈမိူင်း ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ။ PANKAO ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းပဵၼ်တႆးၵေႃႉတႆးသေႇ ၸွမ်းတိတ်းတၢမ်းၵၼ် ယႂ်ႇယႂ်ႇၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၸွမ်းၵၼ်ၼမ်ၼမ်သေၵမ်းၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းႁဝ်းၶႃႈ တေလႆႈၽွမ်ႉၽဵင်ႇၽွမ်ႉႁူမ်ႈၵၼ် ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ႁၢင်ႈႁႅၼ်းၵႃႇယ ႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸၢင်ႇ တၢင်းလႅင်းပၢင်ႇ ၸွႆႈၵၼ်ၵူမ်ႈၵွမ်ႈၼွမ်းဝႆႈ ဝႆႈၽြႃးၸွမ်းၵၼ် ႁၢပ်ႇၶၢမ်ႇတုင်းသုင်းသွင်ႇ ပိၼ်ႇၸႃႇသီႇလႁႃႈပႃးၸွမ်းၵၼ် ၵဵဝ်ႇၸႃႇၼႂ်းဝၼ်းသိၼ်ဝၼ်းၽြႃး မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈ။ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး ၸဵမ်မၼ်းၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ တေလီတေၵျႃႉလႆႈၼႂ်းပၢၼ်ၵူၼ်း ထိုင်ၽွင်းယၢမ်းဝၼ်းသိၼ်ဝၼ်းၽြႃး ၵဵဝ်ႇၸႃႇႁႂ်ႈလႆႈဝႆႈၽြႃး ပွင်ၵၢၼ်လီၵွင်းမူးၵုသူဝ်ႇ ႁၢပ်ႇၶၢမ်ႇတုင်းသုင်းသွင်ႇ ဢဝ်ပိၼ်ႇၸႃႇသီႇလႁႃႈပႃး တၢင်းၵဵဝ်ႇၸႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇလေႃးၵ ဢမ်ႇဝႃႈယူႇၼႂ်းလူၵ်ႈလေႃးၵီႇယ လေႃးၵုတ်ႉတရၵေႃႈယဝ်ႉ ႁႂ်ႈလႆႈလီသေဢွၼ်တၢင်းသေၵဝ်ႇ ႁဝ်းၶႃႈပီႈၼွင်ႉတႆး ၵူႈၸဝ်ႈၵူႈပႃး ၵဵဝ်ႇၸႃႇဝႆႈၽြႃးၸွမ်းၵၼ် ႁၢပ်ႇၶၢမ်ႇတုင်းသုင်းသွင်ႇ ပိၼ်ႇၸႃႇသီႇလႁႃႈပႃးၸွမ်းၵၼ် သျႄးပၼ်ၼမ်ၼမ်သေလႄႈ ထွမ်ႇတႄႇငဝ်ႈတေႃႇထိုင်ပၢႆသေၵမ်းၶႃႈဢေႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဢေႃးၵႃႇသ။ ဢေႃးၵႃႇသ ဢေႃးၵႃႇသ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ်ႁဵတ်းသုၵ်ႈ ဝႃႈယႂ်ႇၵႅၼ်ႇ ပဵၼ်ၵၢမ်ႇ တူဝ်ၸရိူၵ်ႈ ၶိုၼ်ႈမိူၵ်ႈလမ်းလင် မဝ်ၸၢင်ႇမဝ်ၸႅတ်ႈ ဢပျတ်ႈလၢႆမဵဝ်း ၸိူဝ်းၼၼ်ႉ ဢၵျူဝ်းပုၼ်ႈတွၵ်ႇ တေပၢၵ်ႇဢဝ်ႁၢင်ႈ ယၢမ်းၼႆႉ ၸမ်တီႈ ၽလယတၼႃႇ တလယတၼႃႇ သင်ႇၶႃႇယတၼႃႇ ၸႃႇတိယတၼႃႇ မျၢတ်ႈသၢမ်ပိူင် ၸိူဝ်းၼၼ်ႉ ၶႃႈမႃးယၢမ်းၵူဝ်ဝၢင်းႁူဝ်ၵူမ်ႈတေႃႇ ပူႇၸေႃႇၽုၵ်ႇၵၢၼ်ဝၢၼ်ဝႆႈ ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၶဝ်ႈၶုပ်ႉၶဝ်ႈယုၵ်ႉမိုဝ်း ၶိုၼ်ႈတၢင်ႇတၢင်းၶႂၢင်ႇသီႇသေႇ ပုၼ်ႇတေႇ ၼမေႃး ယၼ်ႇတၼ်ႇတေႃး ဝေႇတိၵႃႇ ၼင်ႇဢၼ်ဢၵျူဝ်းႁဝ်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်းၶိုၼ်ႈတၢင်ႇတၢင်းၶႂၢင်ႇသီႇသေႇ ပုၼ်ႇတေႇ ၼမေႃး ယၼ်ႇတၼ်ႇတေႃး ဝႆႉၼႂ်းၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းၵၢင်းသေ ဢပႄႇသီႇပိူင် ၵပ်းသၢမ်ပိူင် ဢလၢပ်ႈဢပျတ်ႈပႅတ်ႇပိူင် ယၢၼ်ႇသူႇႁႃႈပိူင် ဝိပတ်ႉတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်ႇၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းလိုၼ်းမိူဝ်းၼႃႈၼၼ်ႉ ႁႂ်ႈလႆႈသၼ်တြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၼၼ်ႉသေၵမ်း လူႇၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေ တိ tisaraṇena saha pañcasīlaṃ dhammaṃ yācāmi, anuggahāṃ katvā sīlaṃ detha me bhante. Dutiyampi ahaṃ bhante tisaraṇena saha pañcasīlaṃ dhammaṃ yācāmi, anuggahāṃ katvā sīlaṃ detha me bhante. Tatiyampi ahaṃ bhante tisaraṇena saha pañcasīlaṃ dhammaṃ yācāmi, anuggahāṃ katvā sīlaṃ detha me bhante. Āma bhante. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Buddhaṃ saraṇaṃ gacchāmi. Dhammaṃ saraṇaṃ gacchāmi. Saṅghaṃ saraṇaṃ gacchāmi. Dutiyampi buddhaṃ saraṇaṃ gacchāmi. Dutiyampi dhammaṃ saraṇaṃ gacchāmi. Dutiyampi saṅghaṃ saraṇaṃ gacchāmi. Tatiyampi buddhaṃ saraṇaṃ gacchāmi. Tatiyampi dhammaṃ saraṇaṃ gacchāmi. Tatiyampi saṅghaṃ saraṇaṃ gacchāmi. Āma bhante. Pāṇātipātā veramaṇī sikkhāpadaṃ samādiyāmi. Adinnādānā veramaṇī sikkhāpadaṃ samādiyāmi. Kāmesu micchācārā veramaṇī sikkhāpadaṃ samādiyāmi. Musāvādā veramaṇī sikkhāpadaṃ samādiyāmi. Surāmerayamajjapamādaṭṭhānā veramaṇī sikkhāpadaṃ samādiyāmi. Āma bhante. သႃႇထု သႃႇထု သႃႇထုၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈ ၼွမ်းဝႆႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းတႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ။ Idaṃ dānakammaṃ nibbānapaccayo hotu no niccaṃ. Idaṃ sīlakammaṃ nibbānapaccayo hotu no niccaṃ. Idaṃ bhāvanākammaṃ nibbānapaccayo hotu no niccaṃ. ၵၢၼ်လီၵွင်မူႇၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်း ၼုမ်ႇႁၢႆးၸၢႆးယိင်း တၢင်းထဝ်ႈလႄႈၼုမ်ႇ ၸဵမ်ဢၼ်ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ပဵၼ်တၢင်းလီတၢင်းၵျႃႉ လႆႈဝၢႆႇၼႃႈ ၶိုၼ်ႈၵၢၼ်ႇၶိုၼ်ႈၵျွင်း ပွင်ၵၢၼ်လီၵွင်မူႇၵုသူဝ်ႇ ၵျၢမ်းမႃးၶတ်းၸႂ် ၶမ်ႈၼႂ်ဢၼ်ဝႃႈၼၼ်ႉ သူးတွင်းတိူင်းႁႃ တၢင်းယူႇလီတၢင်းမၢၵ်ႈမီး ႁႂ်ႈၸူဝ်ႈလႆႈတဵမ်ထူၼ်ႈ ၸေးၸုင်ႇၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ဢၼုမေႃးတၼႃႇ သႃႇထုၸွမ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းလႄႈ ၸိူဝ်းၸႃႉလႆႈငၢမ်ႇထွၵ်ႈ ၵမ်ႉထွၵ်ႈ ပုတ်ႉထၽႃႇသႃႇ ပုတ်ႉထသႃႇသၼႃႇလႄႈ လႆႈၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီၵွင်မူႇၵုသူဝ်ႇ လႆႈယိူၼ်ႉၼိူဝ်ႉယိူၼ်ႉပႃ ဝႄႈတၢင်းမိူၵ်ႈတၢင်းလိူင်ႇ ၼႂ်းဝၼ်းသိၼ်ဝၼ်းၽြႃး ၸိူင်ႉၼင်ႇၼႆ မိူဝ်ႈၼႆႉပဵၼ်ဝၼ်းၶဝ်ႈဝႃႇ ဝၢႆႇၼႃႈၵႂႃႇတၢင်းလႂ်ၵေႃႈ ဢလူဝ်ႇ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  လႆႈႁၼ်လုၵ်ႈလၢၼ်ပီႈၼွင်ႉတႆး ၼုင်ႈၶူဝ်းလဵင်းတႆး ႁွပ်ႇဢဝ်လုၵ်ႈၸုင်ဢဝ်လၢၼ် ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၶႃႈၼေႃႈ ပႃးၵၼ်ၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီၵွင်မူႇၵုသူဝ်ႇ တီႈၽဵဝ်ႈသဵၼ်ႈတၢင်း တႃႇယူႇၵိၼ်ၵႂႃႇ ႁဵတ်းၵႂႃႇ သၢင်ႈၵႂႃႇ ပွင်ၵႂႃႇ ၼႂ်းၵမ်ႇၽႃႇလေႃးၵ ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်းသေၵမ်းၶႃႈ ပီႈၼွင်ႉႁဝ်းၶႃႈ။ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ၸိူဝ်းၸႃႉလႆႈထွမ်ႇတဵဝ်းငဝ်း တေႃႇထိုင်ပၢႆလႄႈ သျႄးပၼ်ၵူႈမိူဝ်ႈၵူႈဝၼ်း တၢင်းၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉၵူႈတီႈၵူႈတၢင်းလႄႈ သိုပ်ႇသျႄးတီႈယႃႇတိၵႃႇ ပီႈလႄႈၼွင်ႉၼွင်ႉလႄႈ ပီႈႁူမ်ၸူမ်းႁပ်ႉတွၼ်ႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်ႈ တၢင်းၼႃႈရေႇတီႇဢူဝ်ႇ တၢင်းၼႃႈဝီႇတီႇဢူဝ်ႇ လႅင်းၶွင်ယူႇထုပ်ႉၶႃႈ ၸိုဝ်ႈဝႃႈ ပၢၼ်ၵဝ်ႇ PANKAO ၼေႃႈ။ ၸွမ်းလူၸွမ်းတူၺ်း ၸွမ်းထွမ်ႇၸွမ်းယိၼ်း ၸွႆႈၵၼ်ပိုၼ်ၽႄႈလႄႈ သိုပ်ႇသၢၼ်တိုဝ်းၵမ် လွင်ႈၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်ၶိူဝ်းတႆးႁဝ်း။ ၽူႈတီႈလႆႈသျႄး ၽူႈလႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၽူႈလႆႈၽိတ်ႈမွၵ်ႇလၢတ်ႈပၼ် ပီႈလႄႈၼွင်ႉ ၼွင်ႉလႄႈပီႈ ၺႃႇတိၵႃႇ မိတ်ႈသူၺ်ႇ ပီႈၼွင်ႉ ဢူၺ်းၵေႃႉ တႆးသေ လႆႈထွမ်ႇငိၼ်း လႆႈၵျၢင်ႉ လႆႈၵမ်လီၵေႃႈ ႁႂ်ႈလႆႈၵုသူဝ်ႇ ဢၵျူဝ်းၼမ်တွၼ်း ၸွမ်းၵၼ် ယႂ်ႇယႂ်ႇၼမ်ၼမ်ၶႃႈ။ ဝၼ်းသိၼ်ဝၼ်းၽြႃး ႁဝ်းၶႃႈၵေႃႈ ၵျူဝ်းၸႃး ႁႂ်ႈလုၵ်ႈလၢၼ်ပီႈၼွင်ႉတႆး ၸိူဝ်ႉၶိူဝ်းတႆးႁဝ်းၶႃႈ ၼင်ႇႁိုဝ်ၵႃႇယတေမူတ်းသႂ် ၸႂ်တေၸႅတ်ႈၸၢင်ႇ တၢင်းလႅင်းပၢင်ႇ ၸဵမ်ဢၼ်တီႈတၢင်းဝူၼ်ႉ မၼေႃးၵၢမ်ႇ လုၵ်ႈလၢၼ်ပီႈၼွင်ႉတႆး ၼင်ႇႁိုဝ်တေမူတ်းသႂ် ၸႂ်ၼင်ႇႁိုဝ်တေၸႅတ်ႈၸၢင်ႇ တၢင်းလႅင်းပၢင်ႇ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၵုင်းၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး ၵုင်းၵူၼ်းမုၼ်ငဝ်း ၼမ်ႉၵတ်ႉတၢင်းၶႅၼ်ႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶႅၼ်းတေႃႈ ႁႂ်ႈလႆႈထွင်ႇပိူင်ပၼ် ၼမ်ႉၵၢမ်ႇ ၵျူဝ်ႇၸတႃႇ ဝႃႇသၼႃႇ လုၵ်ႈလၢၼ်ပီႈၼွင်ႉတႆး ၸႂ်ၵေႃႈႁႂ်ႈမူတ်းသႂ် ၸႃႉ တၢင်းလႅင်းပၢင်ႇ မိူဝ်ႈလႂ် တေလႆႈၽိတ်ႈပၢင်း ပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵွႆႇတႆႈ ဢၼ်ဝႃႈၼၼ်ႉ တၢင်းဝူၼ်ႉႁႂ်ႈလီ တၢင်းႁဵတ်းႁႂ်ႈလီ တၢင်းလၢတ်ႈႁႂ်ႈလီ တၢင်းလီၵူႈသမ်ႇၵူႈလွင်ႈ ၼႂ်းၵမ်ႇၽႃႇလေႃးၵႃႉ ပဵၼ်ၽွၼ်းလီၽွၼ်းၵျႃႉ တႃႇတီႈတေလႆႈသၢင်ႈပႃႇရမီႇဝႆႉ ဢၼ်ဝႃႈၼၼ်ႉ မျႃႉထွၵ်ႇမျွၵ်ႈပၼ် လုၵ်ႈလၢၼ်ပီႈၼွင်ႉတႆး ၵူႈၸဝ်ႈၵူႈပႃး ၸဵဝ်းႁႂ်ႈလႆႈႁူပ်ႉထူပ်းထိုၵ်ႇၺႃးသေလႄႈ ၵၢၼ်လီၵွင်မူးၵုသူဝ်ႇ ႁဵတ်းယဝ်ႉလႆႈႁဵတ်းထႅင်ႈ လီယဝ်ႉႁႂ်ႈလီထႅင်ႈ ၶိုၼ်ႈယႂ်ႇယဝ်ႉၵေႃႈ ႁႂ်ႈၶိုၼ်ႈယႂ်ႇထႅင်ႈ ၵုသူဝ်ႇၽွၼ်းလီ ဢၼ်ဝႃႈၼၼ်ႉ ယႃႇပေလႆႈႁိူတ်ႇလႆႈႁႅင်ႈ ထၢပ်ႇထႅင်ႈယဝ်ႉၼႆၵေႃႈ ၶႅၼ်းတေႃႈ ႁႂ်ႈလႆႈပဵၼ်ၶိင်းသထေး ၼၢႆးသထေး တင်းၽူဝ်တင်းမေး လႆႈႁၵ်ႉၵၼ်ပႅင်းၵၼ် ယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် တေႃႇပေႃးမီးလုၵ်ႈမီးလၢၼ်သေလႄႈ တေႃႇပေႃးလႆႈပဵၼ် ပေႃႈၶမ်းမႄႈၶမ်း ပေႃႈသၢင်ႇမႄႈသၢင်ႇ ပေႃႈၸၢင်ႉမႄႈၸၢင်ႉ လႆႈပွင်ၵၢၼ်လီၵွင်မူးၵုသူဝ်ႇ ဢလူဝ်ႇတၢင်းပဵၼ်ၵူၼ်းပၢၼ်ၼႆႉ ႁဵတ်းဢၢင်ႈသၢင်ႈပွင်ယဝ်ႉၼႆၵေႃႈ ၶႅၼ်းတေႃႈ ႁႂ်ႈလႆႈၸၢမ်း ၵုသူဝ်ႇၽွၼ်းလီ တင်းၸၢတ်ႈၼႆႉလႄႈၸၢတ်ႈၼႃႈ တေဢဝ်ၸၢတ်ႈၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈတဵမ်ထူၼ်ႈၸေးၸုင်ႇ လွင်ႈၵိၼ်လွင်ႈၼုင်ႈလွင်ႈဝႆ လွင်ႈၵႂႃႇလွင်ႈပႆ ယႃႇပေလႆႈႁူပ်ႉထူပ်း ၽေးၶဵၼ်ဢၼ်တရႄႇ တေတၢင်းပုၵ်းတၢင်းလွင်ႈလႂ်ၵေႃႈ ႁႂ်ႈလႆႈၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်းသေၵမ်းၶႃႈ။ ယွၼ်းၽိတ်ႈမွၵ်ႇလၢတ်ႈပၼ်ၸိူဝ်းၸႃႉ ပီႈၼွင်ႉႁဝ်းၶႃႈ မီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႇလႂ်ပၢတ်ႈလႂ် လႆႈၵႂႃႇၽိတ်ႈပၢင်း ပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မႃးၵူဝ်းၵွႆႇတႆႈ ဢလူဝ်ႇလူဝ်ႇ မိူဝ်ႈၼႆႉ ပဵၼ်ဝၼ်းၶဝ်ႈဝႃႇ ၼႂ်းပီသႃႇသၼႃႇ 2566 ဝႃႇ ၵွပ်ႈပိူဝ်ႈဝႃႈ ပီၼႆႉပဵၼ်ပီဝႃႇထၢပ်ႈ ၶဝ်ႈဝႃႇတုတိယဝႃႇ ၶဝ်ႈဝႃႇလိူၼ် 8 မူၼ်း ႁူၺ်ႈတီႈ 2 ဝၼ်း မိူဝ်ႈၼႆႉ ပဵၼ်ဝၼ်းလိူၼ် 8 မႂ်ႇ 5 ၶမ်ႈ ၶိုၼ်ႈ 5 ၶမ်ႈ ပဵၼ်လိူၼ်မူၼ်းတဵမ်ႁူၺ်ႈ လႆႈၽိတ်ႈပၢင်း ပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵွႆႇတႆႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းတႃယေးလဵဝ်ၵၼ် တႆႈပွင်လေႃးၵၼ်ၼႄႇ တႆႈတႃႇတူဝ်ႁဝ်းယူဝ်းယူဝ်းၼႄႇ ၽူဝ်လႄႈမေး မေးလႄႈၽူဝ် လုၵ်ႈဝၼ်းသၢၼ်ၶတ်း တေတႆႈၵၼ်ၵေႃႉၸုမ်ႇၼႄႇ မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈ။ ပဵၼ်ဝၼ်းတေတင်ႈၵေႃႇတင်ႈပုၵ်းတင်ႈ ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ မီးတဵမ်ထူၼ်ႈၸေးၸုင်ႇ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး မီးၽြႃး မီးတြႃး မီးသင်ႇၶႃႇ ၼႂ်းဝၼ်းတႄႇငဝ်ႈ ၶူႈၶူၼ်ႉဝူၼ်ႉထိုင် ၵူႈပီပီ ၼႂ်းဝၼ်းၶဝ်ႈဝႃႇ ပေႃးၸိူင်ႉၼင်ႇၼၼ် တၢင်းတေတင်ႈၵေႃႇတင်ႈပုၵ်းတင်ႈ ပီႈၼွင်ႉႁဝ်းမႃး ၽူႈထွမ်ႇငိၼ်းႁဝ်းၶႃႈ ၸိူဝ်းၸႃႉမီးတၢင်းသတ်ႉထႃႇ လႆႈၵႂႃႇပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵွႆႇတႆႈမိူဝ်ႈၼႆႉ ယွၼ်းသူးတွင်းတိူင်းဢဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸဵဝ်းလႆႈၶိုၼ်ႈယႂ်ႇမၢၵ်ႈမီးၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ၽႂ်ၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈလီၶႃႈ မိူဝ်ႈၼႆႉဢေႃႈ။ ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် ၼႃႈၵၢၼ်လႂ် ၼႃႈႁိူၼ်းလႂ် ၸီးပွႆးယေးလႂ် ဢမ်ႇလႆႈတႆႈမိူဝ်ႈၼႆႉ ပဵၼ်ဢၼ်လီသေလၢႆတၢင်းတႅၼ်းၼႃႇၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းဢင်ႇၵႃႇ ဝၼ်းၵၢၼ်းတီႈ 1 ၼႂ်းဝၼ်းတႄႇငဝ်ႈ လိူၼ်ႁူၺ်ႈတီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၶႃႈ။ လိူၼ်ပီႈၼွင်ႉတႆးႁဝ်းၶႃႈတႄႉ တင်းမိူင်းတႆးလႄႈမိူင်းထႆး လိူၼ်လၢဝ်ၽဵင်ႇပဵင်းၵၼ်ယဝ်ႉၶႃႈ။ ပဵၼ်လိူၼ် 8 တုတိယမႂ်ႇ 15 ၶမ်ႈ ၶိုၼ်ႈ 15 ၶမ်ႈ ပဵၼ်လိူၼ် 8 မူၼ်း ဝၼ်းၶဝ်ႈဝႃႇ ၶွင်တၵႃႇ ၼႂ်းဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်လိူၼ်ႁူၺ်ႈတီႈ 8 ပေႃးပဵၼ်လိူၼ် 8 ပီႈၼွင်ႉတႆးႁဝ်း ဢမ်ႇဝႃႈ 8 မႂ်ႇ 8 လွင်ႈ 8 တုတိယ ပထမ 8 ႁူၺ်ႈလဵဝ် 2 ႁူၺ်ႈၵေႃႈယဝ်ႉ ၵေႃႈပွင်ႇဝႃႈပဵၼ်လိူၼ်မႃႉၶမ်း ၵူၼ်းလုၵ်ႈဝၼ်းဢင်ႇၵႃႇ ၵေႃႈပွင်ႇဝႃႈ လိူၼ် 8 8 ဝၼ်းဢင်ႇၵႃႇ ၵူၼ်းလုၵ်ႈဝၼ်းဢင်ႇၵႃႇ တေတႆႈတဵၼ်းၸွင်ႇလႆႈ လႆႈလီဢေႃႈ ယႃႇပေလႆႈၵၢတ်ႇလႆႈၵျႃႉ ၵူၺ်းၼႃႇဝႃႈ ပေႃးဝၼ်း 8 ၼၼ်ႉ သိုဝ်ႈတၢင်းဝၼ်း တိမ်ႇၸႂ်လိူၼ်မူၼ်းတဵမ်ႁူၺ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ လိူၼ် 8 ငိူင်ႉဝႄႈဝၼ်းဢင်ႇၵႃႇ ၵူၺ်းၼႃႇဝႃႈ မိူဝ်ႈၼႆႉ ပႅၵ်ႉသမ်ႉဝႃႈပဵၼ်ဝၼ်း 8 ပဵၼ်ဝၼ်းဢင်ႇၵႃႇ ပဵၼ်ဝၼ်း 8 ၶွင်လိူၼ် 8 ဢႃႇၼႃႇလိူၼ်မူၼ်း လိူၼ်မႂ်ႇ 15 ၶမ်ႈ ၶိုၼ်ႈ 15 ၶမ်ႈ လိူၼ်မူၼ်းတဵမ်ႁူၺ်ႈ ဢႃႇၼႃႇလိူၼ်မူၼ်း ပေႉဝၼ်း 8 မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈ ၼႂ်းဝၼ်းမိူဝ်ႈၼႆႉ ၵွပ်ႈပိူဝ်ႈၶိင်ႇၼႃႇလီ ၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇၽႃႇ 23 ၸိုဝ်ႈဝႃႈ တေသၼ်ထိ ယၢမ်း ယၢမ်းၽုၺ်ႇသႅင်ၵႃႉၶၢႆ ၶူဝ်းၵုၼ်ႇလွင်ႈႁၢင်ႈ ၶိူင်ႈတၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး လွင်ႈၼႆႉလႆႈလီဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးတႆႈတဵၼ်းတႆႈဢၢင်းမိူဝ်ႈၼႆႉ တဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈလီၼႃႇၶႃႈ။ ပၢင်ဢဝ်ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်း သူးတွင်းတိူင်း ၵေႃႈလႆႈလီၼႃႇၶႃႈ။ ပၢင်ဢဝ်မဵတ်ႉပုင်ႇႁၢင်ႈၶႅပ်းႁၢင်ႈ ၶူးဝႃးၸဝ်ႈႁဝ်းၶႃႈ ပၢင်ၶိုၼ်ႈၵူဝ်းၵႂၢႆႇ ဢွင်ႇမႅင်ႇၵူႈပိူင် သထေးလူင်မႅတ်ႉတႃႇယႂ်ႇ တၢင်းယွၼ်းသူးတွင်းတိူင်းႁဝ်း ၼင်ႇႁိုဝ်တေလႆႈၸဵဝ်းဢွင်ႇမိူၼ်ၼင်ႇပိူၼ်ႈ။ ဢဝ် မိူဝ်ႈၼႆႉ ပၢင်ၶိုၼ်ႈၵူဝ်းၵႂၢႆႇ လႆႈလီၶႃႈ။ ၵွပ်ႈပိူဝ်ႈဝႃႈ မိူဝ်ႈၼႆႉပဵၼ်ဝၼ်းႁူဝ်ၶဝ်ႈ ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉလႆႈလီၶႃႈ ပဵၼ်ဝၼ်းမႁႃႇသရေႃးၵ လႆႈၸဝ်ႈယွတ်ႈၸွမ်ထီးမႃးၵူဝ်းၵႂၢႆႇ လႆႈလီၼႃႇၶႃႈ။ ပီႈၼွင်ႉႁဝ်းၶႃႈ ၽုၵ်ႇသွမ်းဢဝ်ယွတ်ႈဢဝ်ဝႂ် ပဵၼ်ပုၼ်ႈၽွၼ်းလီ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ တၢၼ်ႇလီငိူင်ႉဝႄႈ မိူဝ်ႈၼႆႉ တၢင်းတိမ်ႇလီ တူၵ်းသႂ်ႇတီႈၽႆး ဢမ်ႇလီတႄႉၸႃႉ ႁဵတ်းမေးယႃႉၶႂၢၵ်ႈ သွင်ႇၽႆး ၵျွင်ႈၽႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ်။ မိူဝ်ႈၼႆႉ မၼ်းမူၺ်ႉလွင်ႈၽီပႂ်ႉ ဢမ်ႇလီတႄႉၸႃႉ လဵင်ႉၽီႁူၺ်ႈၽီလွႆ ၽီႁႆႈၽီသူၼ် ၸႃႉၸိူဝ်းၼႆႉ မိူဝ်ႈၼႆႉ ဢမ်ႇလီလဵင်ႉၸဝ်ႈတီႈၶႃႈ။ ၵူၺ်းၼႃႇ ဝၼ်းသိၼ်ဝၼ်းၽြႃး လိူၼ်မႂ်ႇ 8 ၶမ်ႈ လွင်ႈ 8 ၶမ်ႈ လိူၼ်မူၼ်းလိူၼ်လပ်း ၸၢမ်ႇထုင်း ၸိူဝ်ႉၶိူဝ်းတႆးႁဝ်း ႁဝ်းတေလႆႈတၢင်ႇသွမ်းတေႃႇ တီႈၶဵင်ႇၽြႃး တီႈၸၢၼ်းႁိူၼ်း တီႈလေႃႉတီႈၵႃး လူတ်ႉလႃးၵႃးၶီႇၶွင်ႁဝ်းၼႄႇ ၽၵ်းတူဝၢင်းႁိူၼ်းၼႄႇ ၸဝ်ႈဝၢၼ်ႈၸဝ်ႈမိူင်း တီႈၵၢၼ်တီႈၵျွင်း တီႈၸေႇတီႇၵွင်းမူးၼႄႇ ဢၼ်ၼၼ်ႉ ႁဝ်းလူဝ်ႇတၢင်ႇသွမ်းတေႃႇ။ ၵၢၼ်တၢင်ႇသွမ်းတေႃႇ ပိူၼ်ႈႁႂ်ႈတၢင်ႇ မၢၵ်ႇမႆႉ ၶဝ်ႈမုၼ်း ၼမ်ႉၼူမ်း ၼမ်ႉမူတ်းၼမ်ႉသႂ် ၵႃႈၼၼ်ႉၵူၺ်း။ ယႃႇပေလႆႈတၢင်ႇၶွင်လိပ်းၶွင်ၶဵဝ် လွင်ႈသွမ်းတေႃႇၼေႃႈ ပီႈၼွင်ႉႁဝ်းၶႃႈ။ လွင်ႈၶွင်လိပ်းၶွင်ၶဵဝ် ပဵၼ်ၼိူဝ်ႉပဵၼ်ပႃ တေလႆႈငိူင်ႉဝႄႈၶႃႈ ၶိူဝ်းတႆးႁဝ်း လွင်ႈသွမ်းတေႃႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၼႂ်းဝၼ်းမိူဝ်ႈၼႆႉ ပဵၼ်ဝၼ်းၽီၵိၼ်မႃၶႃႈ ဢမ်ႇလီတႄႉၸႃႉ သိုဝ်ႉမႃမႃးလဵင်ႉ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ သိုဝ်ႉလူတ်ႉလႃးၵႃးၶီႇၶႃႈလူး တေၽိတ်ႈမွၵ်ႇလၢတ်ႈပၼ်ၶႃႈ သပ်းလႅင်းၼႄပၼ် ၼႂ်းဝၼ်းလိူၼ် 8 လွင်ႈ ပီႈၼွင်ႉႁဝ်းၶႃႈၼေႃႈ။ လိူၼ် 8 လွင်ႈ လိူၼ် 8 တုတိယ တေၵႂႃႇလပ်းၼႂ်းဝၼ်းပုတ်ႉ တေႃႇႁူးဝၼ်းပုတ်ႉ တီႈ 16 ဝၼ်းၼၼ်ႉပဵၼ်ဝၼ်းႁူဝ်ဢွၵ်ႇပႃ ပဵၼ်ၼင်ႇၼႆၶႃႈ။ မိူဝ်ႈလဵဝ် တၵႃႇထဝ်ႈဝၢၼ်ႈထဝ်ႈၼႃး ၶဝ်ဝႃႈယဝ်ႉၼေႃႈ သင်ႇၶႃႇရႁၢၼ်းတႄႉ မိူဝ်ႈၽုၵ်ႈပိူၼ်ႈတေပဝႃႇရၼႃႇ ဢထိထၢၼ်ႇ ၶဝ်ဝႃႈၵၼ်ၶႃႈ။ ပေႃးသင်ႇၶႃႇရႁၢၼ်းၶဝ်ဝႃႈယဝ်ႉ ပိူၼ်ႈဢမ်ႇႁႂ်ႈၶၢႆႉၵျွင်း ပိူၼ်ႈဢမ်ႇႁႂ်ႈၵႂႃႇၼွၼ်းတၢင်ႇၵၢၼ်တၢင်ႇၵျွင်း ဢမ်ႇႁႂ်ႈၵႂႃႇၼွၼ်းၶိုၼ်းတီႈၼၼ်ႈတီႈၼႆႈယဝ်ႉ။ ၸိူဝ်းၸႃႉပဵၼ်ၸဝ်ႈသၢင်ႇၸဝ်ႈၸၢင်း သင်ႇၶႃႇရႁၢၼ်း ၸဝ်ႈသၢင်ႇၵေႃႈလႆႈၶၢမ်ႇသၢင်ႇ လႆႈထပ်းထႅင်ႈသိၼ် 10 ပီႈၼွင်ႉႁဝ်းၶႃႈ ၼႂ်းဝၼ်းမိူဝ်ႈၽုၵ်ႈၼေႃႈ။ တႃႇတေလႆႈယူႇၵႂႃႇ ၼႂ်းဝႃႇ 3 လိူၼ် မွင်းၵၢၼ်မွင်းၵျွင်း ပိူၼ်ႈထပ်းထႅင်ႈပၼ် သိၼ် 10 သဵၼ်ႈ ပၼ်ၸဝ်ႈသၢင်ႇ ၵူႈဝၼ်းလိူၼ်မူၼ်းၶႃႈ ပီႈၼွင်ႉႁဝ်းၶႃႈ မွင်းၵၢၼ်မွင်းၵျွင်းၼေႃႈ ၼႂ်းၽွင်းယၢမ်းဝႃႇ 3 လိူၼ်ၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉပဵၼ်သင်ႇၶႃႇ ပဵၼ်ၸဝ်ႈၸၢင်း ပဵၼ်သြႃႇတေႃႇၸဝ်ႈ ပိူၼ်ႈၵေႃႈတေလူင်းသိမ်ႇၵၼ် ၵူႈဝၼ်းသိၼ်ဝၼ်းၽြႃး မွင်တီႈမွင်တၢင်းၵေႃႈလူင်းသိမ်ႇၵၼ် ဝၼ်းလိူၼ်မူၼ်းလႄႈ လိူၼ်လပ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ သိၼ်ယႂ်ႇယႂ်ႇၼၼ်ႉၼႃႇ ပီႈၼွင်ႉႁဝ်းၶႃႈ ပိူၼ်ႈတေလူင်းသိမ်ႇ ၸဝ်ႈႁဝ်းၵေႃႈတေမႅတ်ႉတႃႇ ဢဝ်မွၵ်ႇမႆႉၼႂ်းပၢၼ်ႉၼႂ်းၽိူၼ် တီႈလူင်းသိမ်ႇၼႂ်းဝႃႇ 3 လိူၼ် တေမႅတ်ႉတႃႇ မင်ႇၵလႃႇပၼ်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ တေဢဝ်မႃးတၢၵ်ႇႁႅင်ႈ ႁဵတ်းပဵၼ်မုၼ်ၽွင်ပွင်လေႃး ယူႇၼႂ်းလႅမ်ႈတဵၼ်းႁွမ်ၸဝ်ႈၶုၼ်သိၵျႃး။ ၸဝ်ႈႁဝ်းမႅတ်ႉတႃႇယႂ်ႇလူင်ၼႃႇၶႃႈၼေႃႈ။ မႅတ်ႉတႃႇပၼ်ႁႂ်ႈႁဝ်းၶႃႈၼၼ်ႉ ဢဝ်မႃးပိုၼ်ၽႄႈႁႂ်ႈၵူၼ်းဝၢၼ်ႈၵူၼ်းမိူင်း ယူႇလီမၢၵ်ႈမီးၵၼ်သေ ယူႇလီမၢၵ်ႈမီးၵၼ်သေလႄႈ ၼင်ႇႁိုဝ်တေႁဵတ်းမႃးႁႃလႆႈ ၸဵဝ်းလႆႈ ဢွင်ႇမႅင်ႇၼႂ်းပၢၼ်ၵူၼ်း ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ၵေႃႈလႆႈႁပ်ႉၶၢမ်ႇတုင်းသုင်းသွင်ႇဢဝ် တီႈၸဝ်ႈႁဝ်းၶႃႈမႅတ်ႉတႃႇ ဢဝ်မွၵ်ႇမႆႉၼႂ်းဝႃႇ 3 လိူၼ် ဢဝ်မႃးပွင်လေႃးယူႇၼႂ်းလႅမ်ႈတဵၼ်းႁွမ်ၸဝ်ႈၶုၼ်သိၵျႃး။ ပေႃးၸိူင်ႉၼင်ႇၼၼ် ၵႂႃႇပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်တီႈလႂ် ၵေႃႈတွင်ႈထၢမ်တီႈၼၼ်ႈ တဵၼ်းႁွမ်ၸဝ်ႈၶုၼ်သိၵျႃး။ ပီႈၼွင်ႉႁဝ်းၶႃႈ မိူၼ်ၼင်ႇၼႂ်းဝဵင်းၵဵင်းမႆႇ ၼႂ်းၵႄႈၵၢင်ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် ၶွင်သုင်းသွင်ႇ သြႃႇသမႃးၸဝ်ႈႁဝ်းၶႃႈ သၢႆၶၢဝ် ပေႃႈၸေးလေးပၢၼ်ၵဝ်ႇ သၢႆၽိူၵ်ႇသၢႆၶၢဝ် မႁႃႇမႅတ်ႉတႃႇယႂ်ႇလူင် ၵႂႃႇပုၵ်ႈၸေႃႇလႆႈတီႈ ဢၼ်ၼႆႉၶႃႈ ၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇလႆႈတီႈၼၼ်ႈၶႃႈၼေႃႈ။ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူႈပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃး ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ တေယူႇၽၢႆႇၶႂႃမိုဝ်း ၸပ်းတၢင်းလူင်ႁၢင် လူင်ဝဵင်းၵုမ်ၵၢမ် ယႃႇပေၶဝ်ႈၵႂႃႇတၢင်းၼႂ်းပုၼ်ႉ တၢင်းၼႂ်းပုၼ်ႉဢမ်ႇမီး ပေႃးမီးၵေႃႈဢမ်ႇၸႂ်ႈ ၶွင်တႄႉတႄႉ ယူႇတီႈလုၵ်းတီႈႁႃႈ ႁွင်ႈတီႈႁႃႈ သုၼ်ၶေႃႈမုၼ်းဝဵင်းၵုမ်ၵၢမ် ၵႃႈၼၼ်ႉၵူၺ်း။ ပေႃးတၢင်းၼႂ်းပုၼ်ႉ ပဵၼ်တီႈတေၵႂႃႇပေႃႉထၢတ်ႈပုင်ႇၵိုၵ်း သိုၵ်းပိုၼ်းတႄႇငဝ်ႈဝဵင်းၵဵင်းမႆႇ ၵႃႈၼၼ်ႉၵူၺ်းၼေႃႈ။ မိူၼ်ၼင်ႇပီႈၼွင်ႉတၢင်းလမ်းပုၼ်းၼေႃႈ ဝၼ်းထီႉ ဝၼ်းထႃး ဝၼ်းႁူင်ႇ ပီႈၼွင်ႉတၢင်းဝၢၼ်ႈမႃႉလွႆတီႈ မႃးၼႂ်းဝဵင်းလမ်းပုၼ်းၶႃႈ ပုၵ်ႉၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃးၵမ်တႅမ်ႇ လႆႈတီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ယူႇတီႈၵျွင်းဝတ်ႉၽြႃးထၢတ်ႈသီၸွမ်တွင်း ၼွၵ်ႈဝဵင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ၶႃႈ။ တၢင်းလွႆတဝ်ႇတၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူဝ်ၸၼ် တၢင်းတႂ်ႈႁူင်းယႃသီႇယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ ယဝ်ႉၵေႃႈ ၸိူဝ်းၸႃႉပီႈၼွင်ႉႁဝ်းၶႃႈ ယူႇတၢင်းမႄႈလိမ်း မႄႈတႅင် မႄႈတမၢၼ်း ပီႈၼွင်ႉၼႄၸပ်းလႅၼ်လိၼ် မႄႈတႅင် ၵဵင်းလၢဝ်ၵေႃႈ ၵႂႃႇပုၵ်ႉၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃးၵမ်တႅမ်ႇ ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် လႆႈတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ပေႃးၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႉ ပူၼ်ႉႁူင်းယႃ တေၵႂႃႇၺႃး တၢင်းၽႄ တီႈၵျေႃႇလႄး တီႈမီးၾႆးလႅင်ၽႅပ်ႉမႅပ်ႉ ပူၼ်ႉတီႈၼၼ်ႈၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင်ၼႃႇ ၶဝ်ႈၵႂႃႇတီႈၼၼ်ႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ၸႆးပရႃႇၵၢၼ် မိူင်းၽၢင် ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႉၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး မၢၵ်ႇၼပ်ႉ 16 ၸၢတ်ႈလွတ်ႈ လႆႈတီႈလဵဝ်ၵူၺ်းၶႃႈ တီႈၼမ်ႉမေႃႇ 20 ဝႃး တီႈဢၼုသႃႇဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းဝၢၼ်ႈၶၢႆးၼွၵ်ႈၶၢႆးၼႂ်းၶႃႈလူး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မိူဝ်ႈၽုၵ်ႈတေၵႂႃႇပုၵ်ႉၸေႃႇမႃးဝႆႉပၼ်မႄႈထဝ်ႈ မႄႈထဝ်ႈၵႂႃႇၼွၼ်းၵျွင်း ပိူၼ်ႈတေမႃးတႆႈမိူဝ်ႈၽုၵ်ႈၶႃႈ။ ၶိုင်ပွင်ပၼ်ယဝ်ႉၶႃႈ တီႈဝၢၼ်ႈၶၢႆးၼွၵ်ႈၶၢႆးၼႂ်း ယူႇတီႈဝၢၼ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ မိူဝ်ႈၽုၵ်ႈႁဵတ်းဢီႈသင်လႆႈ ဢမ်ႇလီႁဵတ်းဢီႈသင်ဢေႃႈ လႆႈၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉၵေႃႈ ပိူဝ်ႈပဵၼ်ဝၼ်းသိၼ်ဝၼ်းၽြႃး ၶုၵ်းၶူၼ်ႉဝူၼ်ႉထိုင် တိူင်ႇဢဝ်ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃးၼႆလႄႈ ဝၼ်းတေတင်ႈၵေႃႇတင်ႈ ပုၵ်ႉတင်ႈ ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၸေႇၸုင်ႇယဝ်ႉၼႆလႄႈ မိူဝ်ႈၼႆႉတေၽုၺ်ႇတြႃးပၼ် ပလိၵ်ႈလူင် 11 သုၵ်ႈၶႃႈ။ တေၽုၺ်ႇပၼ်သုၵ်ႈ ရတၼႃႇသုၵ်ႈ ပီႈၼွင်ႉႁဝ်းၶႃႈ။ ရတၼႃႇသုၵ်ႈၵေႃႈ ၵုင်ႇၽြႃးတြႃးသင်ႇၶႃႇ ႁႂ်ႈမျၢတ်ႈထွၵ်ႈမျွၵ်ႈပၼ် ၽူႈလႆႈထွမ်ႇငိၼ်းလွတ်ႈၸွမ်းလႄႈ လႆႈသျႄးပၼ် လႆႈယူႇလီမၢၵ်ႈမီးၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ သျႄးပၼ်ၼမ်ၼမ်သေၵမ်းၶႃႈ။ ထွမ်ႇတႅဝ်ငဝ်း တေႃႇထိုင်ပၢႆၸွမ်းၵၼ် ပီႈၼွင်ႉႁဝ်းၶႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ သုၵ်ႈမၢႆ 2 ပိုၼ်းၵျၢပ်ႈပလိၵ်ႈလူင် ရတၼသုၵ်ႈလႄႈ ၼမ်ႉတွၼ်းၽွၼ်းလီမၼ်း။ ပလိၵ်ႈလူင် ရတၼသုၵ်ႈၼႆႉ မိူဝ်ႈယၢမ်းၽြႃးပဵၼ်ၸဝ်ႈႁဝ်း ယူႇသဝ်းၼႂ်းမိူင်းရႃႇၸၵျူဝ်ႇ ၵျွင်းဝေႇလုဝုၼ်ႇၼၼ်ႉ ၼႂ်းမိူင်းလူင်ဝေႇသႃႇလီႇၼၼ်ႉ ၶၢဝ်းၽူၼ်ၵေႃႈ ၵွပ်ႈပိူဝ်ႈၽူၼ်ဢမ်ႇတူၵ်းဢမ်ႇမႃးလႄႈ ၵူၼ်းမိူင်းၶူင်းၵၢင်ၶဝ် လႆႈဢိုပ်းယၢၵ်ႈၸပ်းတၢင်းပဵၼ် ထူပ်းၺႃးၽေးၶဵၼ်ၵူႈပိူင်ပိူင်သေ လႆႈတုၵ်ႉၶၶၢၼ်ၸႂ် လႆႈလူႉယႂ်ႇတၢႆၼမ်တႄႉတႄႉ ဝႃႈၼႆယဝ်ႉ။ မိူဝ်ႈယၢမ်းၼင်ႇၼၼ်ၼၼ်ႉ ၶုၼ်လိတ်ႉသဝီႇၶဝ် ၸင်ႇၸႂ်ႉၸဝ်ႈၸၢႆးမႁႃႇလိလႄႈ တင်းလုၵ်ႈၸၢႆးပုင်ႇၼႃး ပလေႃးႁိၵ်ႈ ဢွၼ်ႁူဝ်လုမ်းလၢင်းလုၵ်ႈၼွင်ႉတင်းၼမ်သေ မိူဝ်းပၢင်းၽြႃးပဵၼ်ၸဝ်ႈယဝ်ႉ။ ၽြႃးပဵၼ်ၸဝ်ႈႁဝ်းၵေႃႈ ၸင်ႇဢွၼ်ဢဝ်သင်ႇၶႃႇရႁၢၼ်း 500 ၸဝ်ႈသေ ယုၵ်ႉတူဝ်ယေႃးၶိင်းႁွတ်ႈမႃး တီႈၼႂ်းမိူင်းဝေႇသႃႇလီႇၼၼ်ႉယဝ်ႉ။ ၶမ်ႈၶိုၼ်းၼၼ်ႉ ၽြႃးပဵၼ်ၸဝ်ႈႁဝ်း ၸင်ႇၸႂ်ႉၸဝ်ႈဢႃႇၼၼ်ႇတႃႇ ႁေႃးလွတ်ႈပၼ်ရတၼသုၵ်ႈၼၼ်ႉ တင်းၶိုၼ်းယဝ်ႉ။ ထိုင်ၵၢင်ၼႂ်မႃး ၽြႃးပဵၼ်ၸဝ်ႈႁဝ်း ၸင်ႇသိုပ်ႇႁေႃးရတၼသုၵ်ႈၼၼ်ႉထႅင်ႈသေ ၽီသၢင်သတ်းၵူၼ်းၶဝ် ဢွၼ်ၵၼ်မႃးထွမ်ႇငိၼ်း တြႃးရတၼသုၵ်ႈၼၼ်ႉ ၼမ်တႄႉၼမ်ဝႃႈၼႆယဝ်ႉ။ ထိုင်ၵၢင်ၼႂ်မိူင်းလႅင်းမႃး တြႃးပလိၵ်ႈလူင်ရတၼသုၵ်ႈၵေႃႈ သုတ်းလီယဝ်ႉလီငၢမ်း။ ယၢမ်းၼၼ်ႉ ၽူၼ်လူင် တူၵ်းလူင်းႁႃယႂ်ႇႁႃလူင်သေ လူၵ်ႈၼွင်းထိပ်ႇထူဝ်း လွင်ႈပႅပ်ႈဢၢႆတူႇဢၢႆၼဝ်ႈ ယုၵ်းယၵ်းၸိူဝ်းၼၼ်ႉသေ ပဵၼ်ဢၼ်မူတ်းသႂ်ၸိုၼ်ႈပၢင်ႇ ၶႅမ်ႉလႅပ်ႈလီဝႆႉတင်းဝဵင်း ဝႃႈၼႆယဝ်ႉ။ ၽေးယေႃးၵႃႇ တၢင်းပဵၼ်ၵူႈသၢမ်သႅၼ်ပိူင်ၸိူဝ်းၼၼ်ႉၼႆၵေႃႈ ႁၢႆလၢႆၵႂႃႇၸွမ်းၽူၼ်လူင်ၼၼ်ႉ တင်းသဵင်ႈသေ ၵူၼ်းဝၢၼ်ႈၵူၼ်းမိူင်းၶဝ်ၵေႃႈ ဢွၼ်ၵၼ်ၸူမ်းသိူဝ်း ၵတ်းယဵၼ်လွတ်ႈၽေးၶဵၼ်ၵႂႃႇ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ဝႃႈၼင်ႇၼႆယဝ်ႉ။ ၵွပ်ႈၼႆလႄႈ ရတၼသုတ်ႈၼႆႉ ၼမ်ႉတွၼ်းၽွၼ်းလီမၼ်း ပေႃးႁဝ်းၵႆႉႁေႃးၵႆႉလွတ်ႈ ၵႆႉလႆႈထွမ်ႇငိၼ်းဢဝ်ၸိုင် တၵ်းတေႁႄႉၵင်ႈလႆႈ ၽေးဢိုပ်းယၢၵ်ႈ ၽေးၼၢၵ်ႈႁႅမ်ၵၼ် ၽေးဢၼ်ယေႃးၵႃႇ တေၵႂႃႇၵူႈယိူင်ႈ ၶိူင်ႈမဵဝ်းဢမ်ႇလီ တၵ်းၼီယၢတ်ႇယၢႆႈ တၵ်းပၢႆႈၵႆၵႂႃႇ ပုၼ်ႈတႃႇသူႁဝ်း လႆႈသဝ်းၵတ်းယဵၼ် ပဵၼ်ၵၢၼ်ၵႃႉငၢႆႈၶၢႆထုၵ်ႇ ၽုၵ်ႇသင်ၵေႃႈ မၢၵ်ႇပူင်းႁူင်းၵွၼ်ႈ လႆႈၵိၼ်လိူင် လႆႈလူႇလိူင် တဵမ်ထူၼ်ႈပဵင်းၸႂ် ဝႃႈၼင်ႇၼႆယဝ်ႉ။ ပလိၵ်ႈလူင် ရတၼသုတ်ႉတပႃႇလိၸဝ်ႈ။ ပၼိတႃႇၼတေႃး ပတႃႇယ တထႃၵတသ်သ တသပႃႇရမိယော တသဥပပႃႇရမိယော တသပရမတ်ႉတပႃႇရမိယောတိ သမတိင်ႇသ ပႃႇရမိယော ပၼ်ႇၸမႁႃႇပရိသႃႇၵေ လေႃးၵတသရိယံ ၺတတသရိယံ ပုတ်ႉထတသရိယန္တိ တေႇသေႃး သရိယႃႇယော ပသိမၽဝေ ကပဝေႃးၵန္တိင် ၸႃတိင် ဢၽိၼိၵ်ႉၵမၼံ ပတႃႇၼသရိယံ ပေႃးထိပရင်ႇၵေ မႁႃႇလဝိသယံ သပ်ႉပိၺ်ႇၺုတိၺႃႇၼပတိဝေႇတံ ထမ်ႇမၸၵ်ႉၵပဝတ်ႉတၼ ၼဝရေႃး ၵုတ်ႉတရထမ်ႇမေႇတိ သပ်ႉပေႇ ပိ မေႇ ပုတ်ႉထၵုၼေႇ ဢဝိသိတွႃႇ ဝေႇသႃႇလိယႃႇ တီႇသု ပၵရၼ်ႇတရေႇသု တိယႃႇမရတိင်ႇ ပရိတံ ၵရုၼ်ႇတေႃး ဢယသ်မႃႇ ဢၼၼ်ႇတထေႇရေႃး ဝိယ ၵရုၺ်ႇၺစိတ်ႉတံ ဢုပတ္တပိတွႃႇ ၵေႃးတိသတသႁသ္သေႇသု ၸၵ်ႉၵဝႃႇရေႇသု တေႇဝတႃႇ ယသ်ႉသၼံ ပတိၵ်ႉၶၼၼ်ႇတိ ယၼ်ႇၸ ဝေႇသႃႇလိယႃႇ ပုရေႇ လေႃးၵႃႇ မၼုသ်သႃႇ တုၽိၵ်ႉၶ သမ်ႇပုတ်ႉထၼ်ႇတိ ဝိတမ်ႇပယံ ၶိပ်ႉပမၼ်ႇတရတႃႇပေႇသိ ပရိတံ တံ ပၼႃႇမႁေႇ။ ယႃႇၼိတ ၽူႇတႃႇၼိ သမႃႇၵတႃႇၼိ ၽုမ်ႇမႃႇၼိ ဝႃႇ ယႃႇၼိဝႃႇ ဢၼ်ႇတရိၵ်ႉၶေႇ သပ်ႉပေႇဝ ၽူႇတႃႇ သုမၼႃႇ ၽဝၼ်ႇတု ဢတေႃးပိ သၵေႇၸ သုၼၼ်ႇတု ၽႃႇသိတံ။ တသ်မႃႇႁိ ၽူႇတႃႇၼိ သမေႇတ သပ်ႉပေႇ မဵတ်ႉတံ ၵရေႃးတ မၼုသ်သိယႃႇ ပၸႃႇယ တိဝသ ရတ်ႉတေႃးၸ ႁရၼ်ႇတိ ယေႇ ပလိင်။ တသ်မႃႇႁိ ၼေႇရၵ်ႉၶတႃႇ ဢပ်ႉပမတ်ႉတႃႇ ယံ ၵိၼ်ႇၸိ ဝိတ်ႉတံ ဢိတဝႃႇ ႁုရံဝႃႇ သၵ်ႉၵေႇသုဝႃႇ ယံ ရတၼံ ပၼီႇတံ ၼ ၼေႃး သမံ ဢတ်ႉတိ တထႃႇၵတေႇၼ။ ဢိတမ်ပိ ပုတ်ႉထေႇ ရတၼံ ပၼီႇတံ ဢေႇတေႇၼ သၸ်ႉၸေႇၼ သုဝတ်ႉထိ ႁေႃးတု။ ၶယံ ဝိရႃႇၵံ ဢမတံ ပၼီႇတံ ယတသ်ႉသၵႃႇ သၵ်ႉၵျမုၼိ သမႁိတေႃး ၼ တေႇၼ ထမ်ႇမေႇၼ သမတိ ၵိၼ်ႇၸိ။ ဢိတမ်ပိ ထမ်ႇမေႇ ရတၼံ ပၼီႇတံ ဢေႇတေႇၼ သၸ်ႉၸေႇၼ သုဝတ်ႉထိ ႁေႃးတု။ ယံ ပုတ်ႉထသေႇတေႃး ပရိဝုၼ်ႇၼယိ သုၸိင် သမႃႇထိမႃႇၼၼ်ႇတရိၵိၺ်ႇၺမႃႇႁု သမႃႇထိၼႃႇ တေႇၼ သမေႃး ၼ ဝိသတိ။ ဢိတမ်ပိ ထမ်ႇမေႇ ရတၼံ ပၼီႇတံ ဢေႇတေႇၼ သၸ်ႉၸေႇၼ သုဝတ်ႉထိ ႁေႃးတု။ ယေ ပုၵ်ႉၵလႃႇ ဢတ်ႉထသတံ ပသတ်ႉထ ၸတ်ႉတႃႇရိ ဢေႇတႃႇၼိ ယုၵႃႇၼိ ႁေႃၼ်ႇတိ တေႇ တၵ်ႉၶိၼေႇယႃႇ သုၵတသ်ႉသ သႃႇဝၵႃႇ ဢေႇတေႇသု တိၼႃႇၼိ မႁပ်ႉၽလႃႇၼိ။ ဢိတမ်ပိ သင်ႇၶေႇ ရတၼံ ပၼီႇတံ ဢေႇတေႇၼ သၸ်ႉၸေႇၼ သုဝတ်ႉထိ ႁေႃးတု။ ယေ သုပယုတ်ႉတႃႇ မၼသႃႇ တရေႇၼ ၼိၵႃႇမိၼေႃး ၵေႃးတမသႃႇသၼမိ တေႇ ပတိပတ်ႉတႃႇ ဢမတံ ဝိၵသျ လတ်ႉထမုတၼိပုတိင် ၽုင်ႇၸမႃႇၼႃႇ။ ဢိတမ်ပိ သင်ႇၶေႇ ရတၼံ ပၼီႇတံ ဢေႇတေႇၼ သၸ်ႉၸေႇၼ သုဝတ်ႉထိ ႁေႃးတု။ ယႃႇတိရၶီႇရေႃး ပရဝိသိတေႃး သိယႃႇ ၸတုပိ ဝတေႇႁိ ဢသမ်ႇပၵမ်ႇပိယေႃး တတ်ႉထုပမံ သပ်ႉပုရိသံ ဝတႃႇမိ ယေႃး ဢရိယသၸ်ႉၸႃႇၼိ ဢဝေႇၸ ပသ်ႉသတိ။ ဢိတမ်ပိ သင်ႇၶေႇ ရတၼံ ပၼီႇတံ ဢေႇတေႇၼ သၸ်ႉၸေႇၼ သုဝတ်ႉထိ ႁေႃးတု။ ယေ ဢရိယသၸ်ႉၸႃႇၼိ ဝိၽႃႇဝယၼ်ႇတိ ၵမ်ႇၽီႇရပိၺ်ႇၺေႇၼ သုတေႇသိတႃႇၼိ ၵိၼ်ႇၸပိ တေႇ ႁေႃၼ်ႇတိ ပုသမ်ႇပမတ်ႉတႃႇ ၼ တေႇ ၽဝံ ဢထမမထိယၼ်ႇတိ။ ဢိတမ်ပိ သင်ႇၶေႇ ရတၼံ ပၼီႇတံ ဢေႇတေႇၼ သၸ်ႉၸေႇၼ သုဝတ်ႉထိ ႁေႃးတု။ သႁႃဝသ တသ်ႉသၼသမ်ႇပတႃႇယ တယဿ်ႉသု ထမ်ႇမႃႇ သႁိတႃႇ ၽဝၼ်ႇတိ သၵ်ႉၵႃႇယတိတ်ႉထိ ဝိၸိၵိတ်ႉသိတၼ်ႇၸ သီႇလပတံ ဝႃႇပိ ယတတိ ၵိၼ်ႇၸိ ၸတူႇႁ ပႃႇယေႇႁိ ၸ ဝိပမုတ်ႉတေႃး သၸ်ႉၸႃႇၽိထႃႇၼႃႇၼိ ဢၽပ်ႉပၵႃႇတုင်။ Idaṃ me saṅghe ratanaṃ paṇītaṃ, etena saccena suvatthi hotu. Kiñcāpi so kammaṃ karoti pāpakaṃ, kāyena vācā uda cetasā vā, apāpā so tassa parisuddhāya, apāpatā tiṭṭhaparassa vuttā. Idaṃ me saṅghe ratanaṃ paṇītaṃ, etena saccena suvatthi hotu. Vanappagumbe yathā phussitagge, gimhānamāse paṭhamasmiṃ gimhe, tathūpamaṃ dhammavaraṃ adesayi, nibbānagāmiṃ paramaṃ hitāya. Idaṃ me buddhe ratanaṃ paṇītaṃ, etena saccena suvatthi hotu. Varo varaññū varado varāharo, anuttaro dhammavaraṃ adesayi. Idaṃ me buddhe ratanaṃ paṇītaṃ, etena saccena suvatthi hotu. Khīṇaṃ purāṇaṃ navaṃ natthi sambhavaṃ, virattacittāyatike bhavasmiṃ, te khīṇabījā avirūḷhichandā, nibbanti dhīrā yathāyampadīpo. Idaṃ me saṅghe ratanaṃ paṇītaṃ, etena saccena suvatthi hotu. Yānīdha bhūtāni samāgatāni, bhummāni vā yāni va antalikkhe, tathāgataṃ devamanussapūjitaṃ, buddhaṃ namassāma suvatthi hotu. Yānīdha bhūtāni samāgatāni, bhummāni vā yāni va antalikkhe, tathāgataṃ devamanussapūjitaṃ, dhammaṃ namassāma suvatthi hotu. Yānīdha bhūtāni samāgatāni, bhummāni vā yāni va antalikkhe, tathāgataṃ devamanussapūjitaṃ, saṅghaṃ namassāma suvatthi hotu. Ratanasuttaṃ niṭṭhitaṃ. Sādhu, sādhu, sādhu. သႃႇထု သႃႇထု သႃႇထုၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇလႄႈ ၶွပ်ႈၶုၼ်ၵုင်ႇၵုၼ်းမုၼ်ငဝ်း ၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ပီႈၼွင်ႉဢမျႃး ၽူႈထွမ်ႇယိၼ်း တီႈလႆႈသျႄးပၼ် ၵူႈမိူဝ်ႈၵူႈဝၼ်းလႄႈ လႆႈၵျၢင်ႉလီၵမ်လီ လႆႈသၢင်ႈပႃႇရမီႇ တီႈၽဵဝ်ႈသဵၼ်ႈတၢင်း တႃႇယူႇၵႂႃႇၵိၼ်ၵႂႃႇ ႁဵတ်းတၢင်းသၢင်ႈပွင်သၢင်ႈပႃႇရမီႇဝႆႉ ၼႂ်းပၢၼ်ၵူၼ်းၶႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး မုင်ႈငမ်းပၼ် ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ လႆႈယူႇလီမၢၵ်ႈမီးၵၼ် ၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း တီႈလႆႈယွၼ်းသူးတွင်းတိူင်း တေႃႇၼႃႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မိူဝ်ႈလႆႈၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႂၢႆးတႆႈ ၼႂ်းဝၼ်းမိူဝ်ႈၼႆႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ပုၵ်ႈၸေႃႇၵူဝ်းၵႂၢႆး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈသဵၼ်ႈတၢင်းလူင်ဝဵင်းမိူင်းငၢႆး ပေႃႈလုၵ်ႈၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းဢေႃႈ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇၼွၵ်ႈဝဵင်းၵဵင်းလၢဝ်ၶႃႈ။ တီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ် တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပႄႇၵႃႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈဢေႃႈ။ ပီႈၼွင်ႉတၢင်းမိူင်းပၢဝ်ႉၶႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႂၢႆး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး ၽယွင်းဝႃႇၸႃႇ သထေးႁိူၼ်းယေး ငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ လႆႈတီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းဝဵင်းႁႅင်းၶႃႈၼေႃႈ ၼႂ်းဝဵင်းႁႅင်းၶႃႈ ပုၵ်ႈၸေႃႇၵူဝ်းၵႂၢႆး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး မၢၵ်ႇၼပ်ႉ 16 ၸၢတ်ႈလွတ်ႈ လႆႈတီႈသႅင်ႇၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃ သႅင်ႇယႂ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ၸပ်းတၢင်းလူင် ၵဵင်းမႆႇဝဵင်းႁႅင်းၼႆႉၶႃႈ။ လုၵ်ႉၵဵင်းမႆႇမိူဝ်းၵႂႃႇ တေယူႇၽၢႆႇၶႂႃမိုဝ်း ပေႃးလုၵ်ႉတၢင်းဝဵင်းႁႅင်းပဵင်းလူင်မႃး လုၵ်ႉတၢင်းၵွင်းလုမ်းမႃး ပူၼ်ႉႁူင်းယႃမႃး တေမႃးၺႃးသႅင်ႇၼမ်ႉမၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃ သႅင်ႇယႂ်ႇၼၼ်ႉၼႃႇ ပီႈၼွင်ႉႁဝ်းၶႃႈ တွင်ႈထၢမ်ႁႃ သႅင်ႇၼွင်ႉၼၢင်းပေႇ မႄႈပႃႇရၢင်ႇၼေႃႈ ပုၵ်ႈၸေႃႇတီႈၼၼ်ႈၶႃႈ။ မူင်ႈပွၵ်ႉ သၼ်ယွမ် သၢမ်ပူး ၵႂႃႇတီႈသၼ်ယွမ် တီႈႁိူၼ်းမႄႈထဝ်ႈသႅင်ၶႃႈ။ ပဵင်းလူင် လၵ်းတႅင်ႇပဵင်းလူင် ပုၵ်ႈၸေႃႇၵူဝ်းၵႂၢႆး ၶွင်တႄႉတႄႉ လႆႈတီႈလဵဝ်ၶႃႈ တီႈဝၢၼ်ႈၼိူဝ်လွႆ တီႈသႅင်ႇၸိၼ်ႉၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ။ ၶွင်တႄႉတႄႉ ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ မႄႈလဵင်ႉတၢင်းလွႆဝႃးဝီး ပေႃႈလဵင်ႉတၢင်းဝဵင်းပႃႇပဝ်ႇ မႄႈလဵင်ႉမႄႈၶၸၢၼ်း ပုင်ႇၼမ်ႉမႆႈ ပီႈၼွင်ႉၵဵင်းႁၢႆး တေသိုဝ်ႉလူတ်ႉလႃးၵႃးၶီႇၵၼ် ပုၵ်ႈတေႃႇႁူးဝၼ်းပုတ်ႉ မိူဝ်ႈၽုၵ်ႈၵေႃႈလႆႈလီၶႃႈ။ ဝၼ်းၸၼေႇ ဝၼ်းသဝ် တီႈ 5 လႆႈလီၶႃႈ။ ဝၼ်းတၼင်းလႃႇ ဝၼ်းၸၼ် တီႈ 7 လႆႈလီၶႃႈၼေႃႈ။ ၼႂ်းဝူင်ႈဢွၼ်တၢင်းၼႆႉၼေႃႈ တေငဝ်ႈၶိုၼ်ႈၼႂ်း 8 လိူၼ် ပီႈၼွင်ႉထႆး ဢင်းၵိတ်ႉၵၼ်ၶဝ်ႈမႃး ၵူၺ်းၼႃႇ လိူၼ်ပီႈၼွင်ႉတႆးႁဝ်း တေပဵၼ်လိူၼ် 8 လွင်ၼေႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ ၵမ်တႅမ်ႈတဵၼ်းႁွမ်ၸဝ်ႈၶုၼ်သိၵျႃးလႆႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႇၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်း ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၵမ်ၵဵဝ်ႇၸတႃႇ ၵူၼ်းဝၢၼ်ႈဢၢင်ႇၵႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ႁူပ်ႉထူပ်းၺႃးဝၼ်းသွၵ်ႉၵျႃႇ ၶႅမ်ႉလီၼႃႇၶႃႈ။ ၵူၺ်းၼႃႇ ပိူၼ်ႈလႄႇၵၼ်ငိူင်ႉဝႄႈ ၵူၼ်းဝၢၼ်ႈဢၢင်ႇၵႃႇ ဢမ်ႇလႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃးၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ပီႈၼွင်ႉႁဝ်းၶႃႈ။ ၵူၼ်းႁဵတ်းဢၢင်ႈႁဵတ်းၽၢင် သီလူတ်ႉလႃးၵႃးၶီႇ ၶူဝ်းၼုင်ႈၶူဝ်းဝႆႉ ထူင်ပႅၵ်ႉတိုၵ်းပႅၵ်ႉ ၵူၼ်းဝၢၼ်ႈဢၢင်ႇၵႃႇ ပိူၼ်ႈလႄႇၵၼ်ငိူင်ႉဝႄႈ သီၶၢဝ်လႄႈသီလိူင်ၶႃႈ။ ၼင်ႇႁိုဝ် ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေႁိူဝ်ႈႁိူင်းတူဝ်းတွၼ်းၵႂႃႇၼႃႈ လႄႇၵၼ်ၸႂ်ႉသီလမ်ၶႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းၼႂ်းထူင်ၼႂ်းတွင်ႉ တေႁွမ်ပွင်ပီႈၸေး ငိုၼ်းၶမ်းၼမ်လိူင်ႇလႆႈ ၼႆ ပိူၼ်ႈလႄႇၵၼ်ၸႂ်ႉသီၵမ်ႇထဝ်ႈ သီၵမ်ႇထဝ်ႈ သီၶမ်း သီပိူင်မၢၵ်ႇၸွၵ်ႇ သီၼမ်ႉထၢၼ်ၼမ်ႉသၵျႃး ၼင်ႇႁိုဝ်တေမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ်ၼၼ်ႉ ၵူၼ်းဝၢၼ်ႈဢၢင်ႇၵႃႇ လႄႇၵၼ်ၸႂ်ႉသီမူၼ်ႈထဝ်ႈမူၼ်ႈၼုမ်ႇလႄႈ သီလႅင် သီၶွင်ႇ သီၶဵဝ် ၼမ်ႉၵမ်ၵဵဝ်ႇၸတႃႇ ၵူၼ်းလုၵ်ႈဝၢၼ်ႈဢၢင်ႇၵႃႇၶႃႈဢေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသၢႆ တႃႈၶီႈလဵၵ်းၼေႃႈ ပုၵ်ႈၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး ၵႂၢင်ႈယႂ်ႇတၢၼ်ႇလႂ်ၶႃႈ။ ၵွပ်ႈပိူဝ်ႈဝႃႈ ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ဢမ်ႇၸႂ်ႈယႃႈယႃၵိၼ် ယႃႈယႃသမ်ႇလူးၼေႃႈ။ မီးႁႂ်ႈပုၵ်ႈၸေႃႇၵူဝ်းၵႂႆႇ ၶွင်တႄႉတႄႉတီႈလဵဝ်ၶႃႈ ယူႇတီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႈသၼ်ၵွင် မႄႈၸၼ်ၶႃႈ ၵႂႃႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႈၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႇ ဝၢၼ်ႈလူင်ဝၢၼ်ႈလဵၼ်ႈ ၵႂႃႇတီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တေဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈၵဵင်းသႅၼ်ဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ၶွင်တႄႉတႄႉၼေႃႈ။ သႅင်ႇတီႈၼၼ်ႈတီႈၼႆႈ လႄႇၶၢႆၸွမ်းၵႄႈၵိဝ်ႇၵၢင်ဝၢၼ်ႈ တီႈၶၢႆၸွမ်းၼႃႈၵၢၼ်တီႈၼၼ်ႈတီႈၼႆႈ ဢမ်ႇၸႂ်ႈလႃးလႃး ပီႈၼွင်ႉႁဝ်းၶႃႈၼေႃႈ။ ၶႂ်ႈပုၵ်ႈၸေႃႇၺႃးၶွင်တႄႉတႄႉၵေႃႈ ၵႂႃႇပုၵ်ႈၸေႃႇၼင်ႇတီႈလႆႈ ၽိတ်ႈမွၵ်ႇလၢတ်ႈပၼ် ၵူႈမိူဝ်ႈၵူႈဝၼ်းၶႃႈ။ ႁဝ်းၶဝ်ဝႃႈယဝ်ႉ ၸွင်ႇတေလဵင်ႉၸဝ်ႈတီႈၸဝ်ႈတၢင်းလႆႈ လဵင်ႉလႆႈ ၵူၺ်းၼႃႇဝႃႈ ပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇလီလဵင်ႉ ၶွင်လိပ်းၶွင်ၶဵဝ် ပဵၼ်ၼိူဝ်ႉပဵၼ်ပႃ ပဵၼ်ၶွင်လိပ်းၶွင်ၶဵဝ် ပိူၼ်ႈလႄႇၵၼ်လဵင်ႉ လွင်ႈၸဝ်ႈတီႈ လွင်ႈၶွင်လိပ်းၶွင်ၶဵဝ် ၶွင်လိပ်းၼေႃႈ ပီႈၼွင်ႉႁဝ်းၶႃႈ ပဵၼ်ၼိူဝ်ႉပဵၼ်ပႃလိပ်းၸႃႉၸိူဝ်းၼႆႉၼေႃႈ။ ၵူၺ်းၼႃႇဝႃႈ မၢၵ်ႇမႆႉ ၶဝ်ႈမုၼ်း ၼမ်ႉၼူမ်း ဢေႃႇၸႃႇ ဢႃႇႁႃႇရ ၼမ်ႉၵတ်း ၼမ်ႉယဵၼ် ၼမ်ႉမူတ်း ၼမ်ႉသႂ် လႆႈလီၶႃႈ လဵင်ႉလႆႈၶႃႈၼေႃႈ။ ၸမ်ၸမ်ၼႆႉၵေႃႈ မီးဝၼ်းၸၼေႇ ဝၼ်းသဝ် တီႈ 5 ၼႆႉၶႃႈ လဵင်ႉၸဝ်ႈတီႈၸဝ်ႈတၢင်း မိူဝ်ႈၽုၵ်ႈဢမ်ႇလီလဵင်ႉၼေႃႈ။ ၸိူဝ်းၸႃႉလႆႈၸူၵ်ႈလႆႈလၢပ်ႈၵၼ်တင်းၼမ် ၸိူဝ်းၸႃႉၵႃႉဢွင်ႇၶၢႆမၢၼ်ႇ ၸိူဝ်းၸႃႉလႆႈဢွင်ႇၼႂ်းပၢၼ်ၵူၼ်းၶႃႈ။ ၵၢၼ်ငၢၼ်းပေႃးၸေးလေး ပေႃးဢမ်ႇလႆႈလိုဝ်ႈလႆႈၵိုတ်း မိူဝ်ႈဢမ်ႇပႆႇလႆႈပုၵ်ႈၸေႃႇၼႆႉတႄႉ ဢလူဝ်းလူဝ်း ႁဵတ်းဝၼ်းလႆႈလိုဝ်ႈဝူင်ႈ ႁဵတ်းဝူင်ႈလႆႈလိုဝ်ႈလိူၼ် ႁဵတ်းလိူၼ်လႆႈလိုဝ်ႈပဵၼ်ပီ ပေႃးလႆႈတုၵ်းလႆႈယွၼ်းၼႃႇ ပေႃးၶၢမ်ႇၶျေႃႉသေလႄႈ ယွၼ်းၵိၼ်ငိုၼ်းမေးၵေႃႈမီးၶႃႈ ၼၼ်ႉလူး။ မွင်ၵေႃႉမၼ်းပဵၼ်ၼင်ႇၼၼ်ၶႃႈ။ ၵူၺ်းၼႃႇဝႃႈ မိူဝ်ႈလဵဝ် လႆႈပုၵ်ႈၸေႃႇၵူဝ်းၵႂႆႇ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လိူၼ်သၢမ်ပၢတ်ႇႁႃႈပၢတ်ႇ လိူၼ်မူၼ်းလိူၼ်လမ်ႇၵၢတ်ႇၵျႃႉ မိူၼ်ၼင်ႇမိူဝ်ႈၼႆႉၵေႃႈ လႆႈတႆႈထွင်ႇ ပိူင်ပၼ်ၼမ်ၵၢမ်ႇၵဵဝ်ႇၸတႃႇဝႃႇသၼႃႇ ၼႃႈၵၢၼ်ၼႃႈႁိူၼ်းတႃယေး တၢင်းမၢၵ်ႈမီးၸီးပွႆးယေး တၢင်းယူႇလီမၢၵ်ႈမီး ထိုင်လႆႈတဵမ်ထူၼ်ႈၸေးၸုင်ႇ ၵေႃႈၸူမ်းၸွမ်းၶႃႈ။ ႁႂ်ႈပုၵ်ႈၸေႃႇၶွင်တႄႉတႄႉၼေႃႈ။ မိူၼ်ၼင်ႇပီႈၼွင်ႉတၢင်း ၼႂ်းဝဵင်းၵဵင်းႁၢႆး ပီႈၼွင်ႉပႃႇၵေႃႉလမ် ပႃႇၵေႃႉတႆးယႂ်ႇႁဝ်းၶႃႈ ၵႂႃႇပုၵ်ႈၸေႃႇလႆႈတီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီ ၵွင်ၶမ်း ယူႇတီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ တီႈမီးသဝ်ၽႆးၶဵဝ်ၽႆးလႅင် တမ်းယူႇတီႈၼႃႈသႅင်ႇၶႃႈ။ ဢမ်ႇၼၼ် ပီႈၼွင်ႉတၢင်းႁိမ်းႁွမ်းဢိူင်ႇဝဵင်းၶျႆး ႁိမ်းႁွမ်းဝၢၼ်ႈလၢႆးတႃႈလေႃႉ ၸႃႉၸိူဝ်းၼႆႉ ၵႂႃႇတီႈဝၢၼ်ႈလၢႆးတႃႈလေႃႉၶႃႈ။ တီႈမူႇပွၵ်ႉတီႈ 18 ၼႂ်းသွႆး 3 ၵိဝ်ႇတီႈ 3 ၶဝ်ႈၵႂႃႇယဝ်ႉ တွင်ႈထၢမ်ႁႃႁိူၼ်းၶွင် ပီႈၼၢင်းဝိလႆး တီႈပိူၼ်ႈၵိၼ်ႁပ်ႉၵိၼ်ၸၢင်ႈ ၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၶၢႆၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼၢင်းဝိလႆး ဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သွႆးတီႈ 3 ၼၼ်ႉၶႃႈ။ ၶဝ်ႈၵႂႃႇမွၵ်ႈ 50 ယၢင်ႈ ၵေႃႈတေၺႃးႁိူၼ်းပိူၼ်ႈၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးမႃးၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ဢေႃႈ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၶႃႈ။ ၼႂ်းလိူၼ် 8 လွင်ႈတုတိယၼႆႉ ၼႂ်းဝႃႇၼႆႉ တႃႇတီႈတေသိုဝ်ႉလူတ်ႉလႃႇၵႃးၶီႇၼေႃႈ။ မီးဝၼ်းပုၵ်ႉတႁူး ဝၼ်းပုတ်ႉ တီႈ 2 လိူၼ် 8 လိူၼ် 8 တုတိယ လွင်ႈ 1 ၶမ်ႈ မိူဝ်ႈၽုၵ်ႈ၊ ဝၼ်းၸၼေႇ ဝၼ်းသဝ် တီႈ 5၊ ဝၼ်းတၼင်းလႃႇ ဝၼ်းၸၼ် တီႈ 7။ ဢူဝ်ႈ ၸမ်ၸမ်ၼႆၼေႃႈ တႃႇသိုဝ်ႉလူတ်ႉလႃႇၵႃးၶီႇ ဢမ်ႇဝႃႈမိူင်းတႆးလႄႈ မိူင်းထႆး ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း ပူႇၸေႃႇၵူဝ်းၵွႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ ပီႈၼွင်ႉတၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႇ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ဢႃႇၵူဝ်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးႁူဝ် ၼၢင်းသီၼူၼ်း ၼၢင်းသီၼူၼ်းၸၢႆးႁူဝ် ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ၼူတ်ႈ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၵေႃႈ ၵႂႃႇတီႈသုၵ်ႉသဝတ်း 92 ပူႇၸေႃႇၶွင်တႄႉတႄႉ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼင်ႇဝၼ်းမိူဝ်ႈၽုၵ်ႈ ပဵၼ်ဝၼ်းပုၵ်ႉတႁူး ဝၼ်းပုတ်ႉ တီႈ 2 ၼႂ်းလိူၼ်ႁူဝ်တီႈ 8 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ။ ၵူၺ်းၼႃႇ လိူၼ်ပီႈၼွင်ႉတႆးႁဝ်းၶႃႈတႄႉ ပဵၼ်လိူၼ် 8 တုတိယ လွင်ႈ 1 ၶမ်ႈၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ၊ သၵ်ႉၵရဵတ်ႈပီတႆး 2117 ၼီႈ၊ ပီဢင်းၵိတ်ႉ 2023၊ ပီၵေႃးၸႃႇ 1385 ၶု။ မိူဝ်ႈလဵဝ်ပဵၼ်ပီပၢင်တၢႆးၶႃႈ။ ၵေႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႇၵွမ်ႈၼွမ်းဝႆႈလႆႈ။ တေဢဝ်ဝၼ်းမိူဝ်ႈၽုၵ်ႈၵႂႃႇ သင်ႇၶႃႇရႁၢၼ်း တေလႆႈပဝႃႇရၼႃႇ ဢထိတ်ႉထၢၼ်ႇၶဝ်ႈဝႃႇယဝ်ႉၼႆလႄႈ ဢမ်ႇဝႃႈၸဝ်ႈသၢင်ႇၸဝ်ႈၸၢင်း သြႃႇသမႃးၵေႃႈယဝ်ႉ ပေႃးတိုၵ်ႉႁၼ်လႄႇ ၸရုၸရႃႇ ၵႂႃႇၼွၼ်းတီႈၼၼ်ႈ ၵၢင်ၶမ်ႈၵေႃႈယဝ်ႉ ၵၢင်ဝၼ်းၵေႃႈယဝ်ႉ ၵၢင်ဝၼ်းတူၵ်းလိၼ် တမ်းပႆၶဝ်ႈၵျွင်း ၵၢင်ဝၼ်းတမ်းပႆဢွၵ်ႇမိူင်း ပႆလႅင်းႁူဝ် ပေႃးၵႂႃႇလႄႇလၢဝ်းတီႈၼၼ်ႈတီႈၼႆႈ ပီႈၼွင်ႉႁဝ်းၶႃႈၵေႃႈ တူၺ်းဢဝ်ၶႃႈၼေႃႈ။ မၼ်းၸႂ်ႈပဵၼ်ၽွၼ်းလီ တေႃႇၵေႃႉတီႈလႆႈယူႇၼိူဝ်ၵၢၼ်ႇၼိူဝ်ၵျွင်း ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တေဢဝ်ဝၼ်းမိူဝ်ႈၽုၵ်ႈၵႂႃႇ ၸဝ်ႈသင်ႇၶႃႇရႁၢၼ်း တေဢွၵ်ႇၵျွင်းၵေႃႈ တေလႆႈပႂ်ႉႁႂ်ႈမိူင်းလႅင်း တေယူႇၼႂ်းၵျွင်းၵေႃႈ ၵၢင်ဝၼ်းတူၵ်းလိၼ်ယဝ်ႉ တေလႆႈယူႇၼႂ်းဝဵင်းၵျွင်း ၼၼ်ႉၼႃႇ ဝႃႇၸွင်ႇၵွႆႈတဵမ် ၼႂ်းၼိုင်ႈဝႃႇ သႃႇ ဢၼ်ၼႆႉၶႃႈ 90 ဝၼ်း ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး ၵူၺ်းၼႃႇဝႃႈ ပုတ်ႉထႁူးၶိူဝ်းတႆးႁဝ်း ပိူၼ်ႈလႄႇၵၼ်ႁဵတ်းပွႆး ဢမင်ႇၵလႃႇတြႃးမႃႇသႃႇ ပၢင်သွမ်းၽင်ၽီၽဝ် ၽီလဵင်ႉ ၽီလဵင်ႉၸဝ်ႈတီႈ ယုၵ်ႉယွင်ႈၽိုၼ်ၶူး ပုတ်ႉထႁူး ပိူၼ်ႈငိူင်ႉဝႄႈၵၼ်ၶႃႈ။ မိူဝ်ႈၽုၵ်ႈ ဢမ်ႇလီတေၸႃႉသိုဝ်ႉသတ်းလဵင်ႉလႄႈ တႄႇၼႃႈႁိူၼ်းတႃယေး တၢင်းတီႈဢမ်ႇလီတူၵ်းသႂ်ႇတီႈႁိူၼ်း ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ၶႃႈ။ မိူဝ်ႈၽုၵ်ႈပဵၼ်ဝၼ်းမူၺ်ႉလွင်ႈၶဝ်ႈ ဢမ်ႇလီတေၸႃႉဝၢၼ်ႇၵႃႉၵိၼ်ၶဝ်ႈမႂ်ႇ ဢဝ်ၶဝ်ႈသႂ်ႇယေးသႂ်ႇလွင် ဢဝ်ၶဝ်ႈၼႂ်းယေးၼႂ်းလွင်ၵႂႃႇတမ် ဢမ်ႇလီႁဵတ်းၶႃႈ။ ပဵၼ်ဝၼ်းၽီၵိၼ်မႃ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ ပဵၼ်ဝၼ်းမႁႃႇသရေႃးၵ ဝႃႇၸႃႇၼမ်ႉၵႂၢမ်း မီးတၢင်းသႅတ်ႇၸႃႇ ဢမ်ႇလီၸႂ်ႉဝႃႇၸႃႇၼမ်ႉၵႂၢမ်း ၶိၼ်းၵၼ်ဝႆႉ ဢမ်ႇလီႁဵတ်းၶႃႈ။ သၢႆႇၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ငိူင်ႉဝႄႈၶႃႈ။ ဝၼ်းမိူဝ်ႈၽုၵ်ႈ ၸႃႉၸိူဝ်းၼႆႉ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈမိူဝ်ႈၽုၵ်ႈ ပဵၼ်ဢၼ်ၶႅမ်ႉလီတွၼ်းဢေႃႈ။ ၸိူဝ်းၸမ်လႆႈတႆႈတဵၼ်း ဢၢင်ႈၽိူၵ်ႇဢၢင်ႈၶၢဝ် မိူဝ်ႈၼႆႉ မိူဝ်ႈၵုမ်ႇလူၺ်ႈၵႂႃႇၵၢၼ်ၵႂႃႇၵျွင်းၼႆႉ ၵႂႃႇပုၵ်ႈၸွမ်းတၼ်းၶိုတ်းပိူၼ်ႈၼႄႇ တႆႈမိူဝ်ႈၽုၵ်ႈလႆႈၶႃႈ။ ဢဝ်လႅမ်ႈၸေးၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ၵၢင်ၼႂ်လႆႈၵၢင်ၶမ်ႈလီၶႃႈ။ ၵွပ်ႈပိူဝ်ႈဝႃႈ မိူဝ်ႈၽုၵ်ႈၼၼ်ႉ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပႃႇ 24 ၸိုဝ်ႈဝႃႈ တေဝီႇယၢမ်း ယၢမ်းပဵၼ်မင်ႇၵလႃႇ တႃႇယွၼ်းတၢင်းၸွႆႈထႅမ် တေႃႇသြႃႇသမႃး ၽူႈၶႅၼ်ႇၽူႈလူင်ႉလႅၼ်ႇ ပူႇၵႄႇပူႇၵၢင်ႉ ဢုၵ်ႉၵထ ၽူႈၵွၼ်းဢိူင်ႇ ၸႃႉၸိူဝ်းၼႆႉ ပၢင်းဢဝ်လပ်းၽွႆးဝူဝ်း ၵိၼ်ၼမ်ႉၼူမ်းသိူဝ်ၼူ ၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃးသီႇသူပ်း သူပ်းတေမေႃဢႃႇ ၼႃႈတေမေႃယုမ်ႉ တၢင်းဝူၼ်ႉ ပိင်ႇၺႃႇၺၢၼ်ႇ တၢင်းလၵ်းလႅမ်မၼ်း တေပေႃႇမႃးသေလႄႈ ၼမ်ႉၵႂၢမ်းတီႈလၢတ်ႈဢွၵ်ႇၵႂႃႇ ၽူႈယႂ်ႇၵူၼ်းလူင်ၼႆႉ ၽူႈလႆႈထွမ်ႇငိၼ်း တေမီးတၢင်းသဵတ်ႈၸႃႇတေႃႇၵၼ်ၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသီႇ ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေးၸုင်ႇၶႃႈ။ ၶႂၼ်ၽႂ်ပၢႆႈ မိူဝ်ႈၽုၵ်ႈႁွင်ႉၶႂၼ် ၶႂၼ်မႃးယူႇၶႃႈ။ လွင်ႈၽုၵ်ႇသွမ်ႈၶႃႈလူး ဢဝ်မွၵ်ႇဢဝ်လူင်လႆႈၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ပဵၼ်ဝၼ်းဢႃႇၼႃႇယႂ်ႇ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ်မၢၵ်ႇႁူဝ် ၶႅပ်းတိၼ်လႆႈလီၶႃႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းလႆႈလီ။ မိူဝ်ႈၽုၵ်ႈပဵၼ်ဝၼ်းႁူဝ်ဢွၵ်ႇၼႆလႄႈ တေၸႃႉၽုၺ်ႇၸိုဝ်ႈၶူဝ်းၵုၼ်ႇ တေၸႃႉၶၢႆၼႂ်းသူဝ်ႇသျႄႇဢိၼ်ႇထႃႇၼႅတ်ႉ ၶႅမ်ႉလီၼႃႇၶႃႈ။ ပီႈၼွင်ႉႁဝ်းၶႃႈ သူးတွင်းတိူင်ႇတေႃႇၼႃႈတဵၼ်းၼၢင်းၽိူၵ်ႇဢၢင်ႇၶၢဝ်ၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူမ်ၶႃႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်ၶွင်သွင် သြႃႇသမႃး ၵူႈသမ်ႇၵူႈလွင်ႈ ယူႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မီးၼႃႇလီႇ ၼႂ်းဝဵင်းၶုၼ်ယူမ်ဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ် တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပေႃးၵႂႃႇၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႈလွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်လိူၼ် လူင်းၵႂႃႇတၢင်းဝၢၼ်ႈမႆႉငႄႈလွႆၶေႃ ပူၼ်ႉၶူဝ်ငွၵ်ႈၵႂႃႇၽၢႆႇသၢႆႉ ဝၢႆႇၼႃႈၶိုၼ်ႈၵုင်း ႁိူၼ်းမႄႈၶူးတွႆႇ ပေႃႈၶူးၸမ်လိူၼ် တေယူႇၽၢႆႇၶႂႃမိုဝ်းၶႃႈ။ ပေႃးမႃးတၢင်းထမ်ႈပႃ ပီႈၼွင်ႉႁူၺ်ႈၽႃ ဝၢၼ်ႈလၵ်းထႆး မွၵ်ႇၸမ်ပေႇ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း တီႈဝၢၼ်ႈမွၵ်ႇၸမ်ပေႇၼၼ်ႉၶႃႈ။ တီႈႁိူၼ်းသူၼ်ၶွင်မႄႈပႃႈယုၼ်ႉ ပေႃႈပူႇမိူင်းသုၵ်း ပုၵ်ႈၸေႃႇလႆႈတီႈၼၼ်ႈၼေႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃဢေႃႈ ၵႂႃႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ။ ၵႂႃႇတီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ဝဵင်းၵဵင်းမႆႇ ၽုၺ်ႇၵူႈမိူဝ်ႈၵူႈဝၼ်းၶႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉယွင်ၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ၶႃႈ။ ယဝ်ႉၵေႃႈ ၵႄႈၵၢင်ဝဵင်းၵဵင်းမႆႇ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈဢီႈသင်လႃႇ ထိုင်လႆႈမီးဝႃႇ 3 လိူၼ် ၵွပ်ႈဢီႈသင်လႃႇ တၵႃႇလႄႈ သြႃႇသမႃး ၸဝ်ႈသင်ႇၶႃႇရႁၢၼ်း ထိုင်လႆႈယူႇဝႃႇ ထိုင်လႆႈၵမ်ဝႃႇ မိူဝ်ႈၽုၵ်ႈမိူဝ်ႈႁိုဝ်း တေမႃးသပ်းလႅင်းၼႄပၼ်ၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းတႆးၼေႃႈ လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မွၵ်ႇမႆႇ ၼမ်ႉၸၢင် မိူင်းၼၢႆး လၢင်းၶိူဝ်း မႃးပုၵ်ႈၸေႃႇလႆႈတီႈလဵဝ်ၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းၵိုင်လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူႇ တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်ႉတေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ႇၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းဢေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃႉ တီႈမေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃႈလိၼ်ပႅတ်ႈၶႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉလႆႈပုၵ်ႈၸေႃႇၵူဝ်းၵႂၢႆႇတႆးမိူဝ်ႈၼႆႉ ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ မီးတၢင်းမဵတ်ႉတႃႇတြႃးသေလႄႈ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်းၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ တီႈၶႃႈပေႃႈၸေးလေးပၢၼ်ၶဝ် ၽတ်းႁေႃးမႃးပဵၼ်တၢင်းၵျၢင်ႉၵမ် ၼပ်ႉယမ်ၶွင်ၵေႃႉလႂ်ၵေႃႉၼၼ်ႉၶႃႈ။ လႆႈထွမ်ႇလႆႈယိၼ်းၶႃႈပေႃႈၸေးလေး ဢဝ်ၶႅၼ်းတေႃႈၸႂ် ပိင်ႇၺႃႇပၢႆးႁူႉပၢႆးမေႃ တီႈပီႈၼွင်ႉႁဝ်းၶႃႈမီးယူႇၼၼ်ႉ ၸဵၼ်ႇၸႃႇဝူၼ်ႉတူၺ်းယဝ်ႉၵေႃႈ ထတ်းသၢင် တႅပ်းတတ်းဢဝ်ၵေႃႉလဵဝ်ၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းၽိတ်းယွၼ်းပၢင်းဢဝ် ၵုင်ႇၽြႃးတြႃးသင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်းလီဢၢင်းမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး လႆႈၸွႆႈလူင်းမႃး ၵျွတ်ႈမျွၵ်ႈပၼ် တၢင်းယူႇလီသုင်ဝၢၼ် ၵိၼ်ဝၢၼ်မၢၵ်ႈမီး တူဝ်ႈတွၼ်း တၢင်းႁဵတ်းဢၢင်ႈသၢင်ႈပွင် ၵျၢမ်ႇမႃႇၶတ်းၸႂ် သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တီႈလႆႈယွၼ်းသူးတွင်းတိူင်ႇ မိူဝ်ႈလႆႈၽိတ်းပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႂၢႆႇတႆးဝၼ်းမိူဝ်ႈၼႆႉ ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်းသေလႄႈ ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ဢႃႇၼႃႇၼမ်တွၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် မျႃႉထွၵ်ႈပၼ် ႁႂ်ႈလႆႈပဵၼ်ၶိင်းသထေး ၼၢႆးသထေး တင်းၽူဝ်တင်းမေး လႆႈယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ်ဝႃႈငၢႆႈ ထွမ်ႇၵႂၢမ်း ႁိူဝ်ႈႁိူင်းပိူင်းသႂ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇသျႃႇမႃႇ မျႃႉသျႃႇမျႃႉ မျွၵ်ႈသျႃႇမျွၵ်ႈ ထွၵ်ႈသျႃႇထွၵ်ႈ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၵရၼီႇယမတၵုသလေၼ ယန္တသန္တံ ပတံ ၽိသမေၸ သၵ်ႉၵေႃး ဢုၸူၸ သုႁုၸူၸ သုဝၸေႃး သတ်ႉသ မုတု ဢၼတိမႃႇၼီႇ သန္တုသၵေႃးၸ သုၽလေႃးၸ ဢပၵ်ႉၶိသေႃးၸ သၼ်ႇလေႃးၵဝုတ်ႉတိ သန္တိၼ်ႇတရိယေႃးၸ ၼိပၵေႃးၸ ဢပၵ်ႉၵပေႃး ၵုလေႇသဝ ၼႃႇၼုၵိတေႃး ၼႃႇၸၵုတမႃႇၸရေႇ ၵိၼ်ႇၸိ ယေၼ ဝိၺ်ႇၺူႇ ပရိဢုပဝတေႇယုင်ႇ သုၶိၼေႃး ဝ ၶေႇမိၼေႃး ႁေႃၼ်တု သပ်ႉပသတ်ႉတႃႇ ပဝၼ်ႇ။